ပီပုတ်ႉထသႃႇသၼႃႇ 2569 ဝႃႇ၊ ပီတႆး 2119 ၼီႈ၊ ပီၵေႃးၸႃႇ 1387 ၶု၊ လိူၼ် 8 လွင်ႈ 12 ၶမ်ႈ၊ လိူၼ် 9 ၶိုၼ်ႈ 11 ၶမ်ႈ ၼႆႉ ပွတ်းတွၵ်ႇၶူင်းၼႆႉၼႆႉ ပီၶရိတ်ႉ ဝၼ်းထီႉ 21 လိူၼ်ၸူႇလၢႆႇ ပီ 2025 ၼႂ်းပၢင်သၢင်ႈတိုဝ်းၵမ်တြႃး ဢၼတ်ႉတဝိပတ်ႉသၼႃႇ ဢၢၼ်ႇယွတ်ႈထမ်းဢၼတ်ႉတ ပွၵ်ႈၵမ်းထူၼ်ႈ 14 တီႈဝတ်ႉဢၼတ်ႉတဝိပတ်ႉသၼႃႇၵမ်ႇမထၢၼ်း ၼွင်ၶဵဝ် ဢိူင်ႇဝၢၼ်ႈလူမ်း လွႆသထုင်ႇ ဝဵင်းတႃႈၶီႈလဵၵ်း ၼႂ်းမိူင်းတႆးပွတ်းဢွၵ်ႇၶူင်း ၼႆႉၵေႃႈ ပဵၼ်ၶၢဝ်းယၢမ်း တီႈဢၼ်ႁဝ်းတေလႆႈမႃး သပ်းလႅင်းလၢႆးၸၢင်ႈတိုဝ်းၵမ် ဢၼတ်ႉတဝိပတ်ႉသၼႃႇၽႃႇဝၼႃႇ ပဵၼ်ၶၢဝ်းယၢမ်း 8 မူင်း တေႃႇထိုင် 10 မူင်း ဢၼ်တေႁွတ်ႈမႃးထိုင်တီႈ ဝၼ်းထီႉ 2 ပၢႆၶိုၼ်ႈ ၼႂ်းဝၼ်းမိူဝ်ႈၼႆႉၼႆလႄႈ ၵွပ်ႈပိူဝ်ႈၼၼ်ၼႆလႄႈ ဢွၼ်တၢင်းသုတ်းၼႆႉၵေႃႈ ႁႂ်ႈႁဝ်းၼင်ႈၶႃၵႆႇၵုမ်ႇ ၶႃၶႂႃထပ်းတၢင်ႇၶႃသၢႆႉၵေႃႈလႆႈ၊ ဢမ်ႇၼၼ် ၶႃသၢႆႉထပ်းတၢင်ႇၶႃၶႂႃၼႆၵေႃႈလႆႈ။ ပေႃးယဝ်ႉၼႆၵေႃႈ မိုဝ်းသွင်ၶွၼ် တၢင်ႇဝႆႉၼိူဝ်တၵ်းႁဝ်း၊ ပေႃးယဝ်ႉ ဝႆႉတူဝ်သိုဝ်ႈသိုဝ်ႈ ယႃႇပေၶဵင်ႈ ယႃႇပေယၢၼ်းၼႃႇ။ ပေႃးယဝ်ႉၼႆၵေႃႈ ႁႂ်ႈႁဝ်းလပ်းႁူၼိူဝ်ႉ ႁူၺၢၼ်ႇပိင်ႇၺႃႇ ၶွပ်ႇမိုဝ်းၶဝ်ႈၸႂ်လီလီ ဢဝ်ဢိတ်းဢိတ်း ၸၢင်ႈတိုဝ်းၵမ်ၼမ်ၼမ်။ လပ်းတႃၼိူဝ်ႉ ပိုတ်ႇတႃၺၢၼ်ႇပိင်ႇၺႃႇ ယၵ်ႉတူၺ်းတီႈမၼေႃးဝိၺ်ႇၺၢၼ်ႇ ၽႃႈၸႂ် တီႈဢၼ်ႁဝ်းႁူႉၼၼ်ႉ ဢၼ်လႂ်သေဢၼ်ၼႆ တီႈဢၼ်မၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆၵေႃႈ ႁႂ်ႈႁဝ်းမေႃဝၢင်းပဵၼ်ဢၼတ်ႉတ။ ဢၼတ်ႉတၼႆႉ ပွင်ႇဝႃႈသင်ၼႆ ႁႂ်ႈႁဝ်းပွႆႇၽႃႈဝၢင်း ၵူႈသမ်ႇသႅၼ်းပိူင် တီႈဢၼ်မၼ်းတိတ်းၸပ်းၵပ်းႁဝ်းမႃး ပီယၢဝ်းၶၢဝ်းႁိုင် တင်ႈတႄႇႁဝ်းႁူႉၵႂၢမ်းမႃး တေႃႇထိုင်ၽွင်းယၢမ်းမိူဝ်ႈလဵဝ်ၼႆႉ ၵွပ်ႈပိူဝ်ႈၶႂ်ႈပဵၼ် ၶႂ်ႈလႆႈ ၶႂ်ႈမီး ၶႂ်ႈႁဵတ်း ၶႂ်ႈသၢင်ႈ ၶႂ်ႈတႄႇ ၵူႈသမ်ႇသႅၼ်းပိူင်ၼႆႉ မၼ်းပဵၼ်ဢတ်ႉတဢွၼ်ႁူဝ်သေသေ။ ဢတ်ႉတယဝ်ႉၵေႃႈ မႃႇၼ၊ မႃႇၼယဝ်ႉၵေႃႈ လေႃးၽ၊ ဢၼ်ၼႆႉ မၼ်းတိတ်းၸပ်းၵပ်းႁဝ်းမႃးယူႇ ၵူႈၶိင်ႇၵူႈၶၢဝ်းယၢမ်း တင်ႈတႄႇဢၼ်ႁဝ်း ပုတ်းဢွၵ်ႇမႃးႁၼ်ၼႂ်းလူၵ်ႈလေႃးၵလူင်ၼႆႉ မၼ်းၵေႃႈတိတ်းၸပ်းၵပ်းႁဝ်းမႃးႁိုင်ပူၼ်ႉၼႃႇလႄႈ ႁဝ်းၸင်ႇတေလႆႈမႃးႁဵၼ်းဢဝ်လွင်ႈဢၼတ်ႉတ လႄႈ မၼ်းပေႃးတေသုၵ်ႈသီ သူၺ်ႇဢွၵ်ႇ ဢတ်ႉတ တီႈဢၼ်မၼ်းတိတ်းၸပ်းၵပ်းမႃး ပီယၢဝ်းၶၢဝ်းႁိုင် ဢၼ်ဝႃႈၼၼ်ႉ ၸင်ႇဝႃႈ တေလႆႈ ၵွပ်ႈပိူဝ်ႈသင်ၼႆ ၽြႃးပဵၼ်ၸဝ်ႈၼႆႉၼႆႉ တႃႇတေ တႅပ်းၶၢတ်ႇပႅတ်ႈ လႆႈလွင်ႈဢတ်ႉတ တင်းၼွင်ၼႆႉ ၸႂ်ႉၶၢဝ်းယၢမ်းယူႇ 4 ဢသင်ႇၶႆႇ ပၢႆသႅၼ်ၵမ်ႇၽႃႇ။ ၵမ်းၼႆႉ တႃႇတေမႃးတႅပ်းတတ်း ဢတ်ႉတ တင်းၼႆႉၼႆႉ ၼႂ်းၶၢဝ်းတၢင်းဢၼ် 6 ပီယွမ်း 2 လိူၼ်။ ၼႂ်းၶၢဝ်းတၢင်းဢၼ် 6 ပီယွမ်း 2 လိူၼ်ၼၼ်ႉၵေႃႈ ပိူဝ်ႈပႃႇရမီႇမၼ်းၸဝ်ႈၼႆႉ ပႆႇတဵမ်လီလီ ၼႂ်း 4 ဢသင်ႇၶႆႇ ပၢႆသႅၼ်ၵမ်ႇၽႃႇၼႆႉ ၸင်ႇမႃးတေလႆႈၸႂ်ႉၶၢဝ်းယၢမ်းမိူဝ်ႈဢိတ်းၼိုင်ႈ ပဵၼ်ဝေးလႃးၶၢဝ်းယၢမ်း 6 ပီလုမ်းလုမ်း။ ၵွပ်ႈပိူဝ်ႈၽြႃးပဵၼ်ၸဝ်ႈ ၵူႈသူႇသူႇၼႆႉ လႆႈႁဵတ်းၼမ်ပေႃးတၢၼ်ႇၼၼ်ႉၼင်ႇၵဝ်ႇ။ မၢင်ၸဝ်ႈမၢင်ပႃးၵေႃႈ 3 ဝၼ်းၵေႃႈလႆႈတြႃး၊ 7 ဝၼ်းၵေႃႈလႆႈတြႃး၊ 10 ဝၼ်းၵေႃႈလႆႈတြႃးၵႂႃႇ။ ၵူၺ်းၵႃႈ ၽြႃးပဵၼ်ၸဝ်ႈၵေႃးတမႁဝ်း ဢၼ်ၼႂ်းမႁႃႇၽတ်ႉထၵပ်ႈလူင်ႁူၺ်ႇၼႆႉၼႆႉ မၼ်းမီးယူႇႁႃႈသူႇႁႃႈပႃး။ ဢဝ်တင်ႈတႄႇ ၽြႃးပဵၼ်ၸဝ်ႈၵၵုသၼ်ႇ ၵေႃးၼၵၼ်ႇ ၵတ်ႉသပ ယဝ်ႉၵေႃႈ ၽြႃးပဵၼ်ၸဝ်ႈ ဢၼ်ႁဝ်းၵူဝ်းၵႂၢႆႇယူႇ ၽွင်းယၢမ်းမိူဝ်ႈလဵဝ်ၼႆႉ ပဵၼ်ၽြႃးပဵၼ်ၸဝ်ႈၵေႃးတမ။ ၼႂ်းၽြႃးပဵၼ်ၸဝ်ႈၵေႃးတမၼႆႉ ပဵၼ်ပိင်ႇၺႃႇထိၵၽြႃးပဵၼ်ၸဝ်ႈ။ ၵွပ်ႈပိူဝ်ႈမၼ်းၸဝ်ႈၼႆႉ ပႃႇရမီႇ ဢဝ်တင်ႈတႄႇ ၽြႃးပဵၼ်ၸဝ်ႈတီႇပင်ႇၵရၼၼ်ႉ ပႅတ်ႇတဵၵ်းဝႆႉ တေႃႇၼၼ်ႉမႃး တေႃႇထိုင်ၽြႃးပဵၼ်ၸဝ်ႈ 27 သူႇ ယဝ်ႉၵေႃႈ တိုၼ်းတူဝ်ၽြႃးပဵၼ်ၸဝ်ႈၵေႃးတမႁဝ်းၼႆႉ ပဵၼ် 28 သူႇ။ ဢၼ်ၼႆႉ လႆႈပႅတ်ႇတဵၵ်းဝႆႉ ၵွပ်ႈပိူဝ်ႈပႃႇရမီႇတဵမ်လီလီၼၼ်ႉလႄႈ ၸင်ႇလႆႈၸႂ်ႉၶၢဝ်းယၢမ်းႁိုင်ဢိတ်းၼိုင်ႈ ၼႂ်းၸၢင်ႈတိုဝ်းၵမ်တြႃးၼၼ်ႉၵေႃႈ ပေႃးတဵမ်မႃးယဝ်ႉ မိူဝ်ႈလိူၼ် 6 မူၼ်းၼႆၵေႃႈ ဢၼ်ၼၼ်ႉၼႃႇ တေလႆႈဝႃႈ တတ်းဢတ်ႉတတၢင်းၼႂ်းၼႆႉ ၶိုၼ်းလဵဝ်ၵူၺ်းၼင်ႇၵဝ်ႇ။ ဢဝ်တင်ႈတႄႇမိူဝ်ႈလိူၼ် 6 ၶိုၼ်ႈ 14 ၶမ်ႈ ပေႃးထိုင်လိူၼ် 6 ၶိုၼ်ႈ 15 ၶမ်ႈမႃးၵေႃႈ ၵၢင်ၼႂ်ၸဝ်ႉမႃး မွၵ်ႈၵႃႈ 6 မူင်း တႃဝၼ်းၵေႃႈၶိုၼ်ႈမႃးလီလီဢႃႈ။ ၵေႃႈလႆႈသပ်ႉပၺ်ႇၺုတၺၢၼ်ႇ။ ၵွပ်ႈပိူဝ်ႈၼၼ် ၼၼ်ႉပိူၼ်ႈႁွင်ႉဝႃႈပဵၼ်ၸဝ်ႈပႃႇရမီႇ တေလႆႈသၢင်ႈထႅမ်ပႃႇရမီႇယူႇၼင်ႇၵဝ်ႇ။ မိူၼ်ၼင်ႇႁဝ်းဝႃႈ တင်းမူတ်းတင်းသဵင်ႈၼႆႉ ႁဝ်းႁွင်ႉႁဝ်းၼႆႉပဵၼ်ၵူၼ်း ႁွင်ႉဝႃႈပဵၼ်သႃႇဝၵ။ သႃႇဝၵၼႆႉ မၼ်းၸႅၵ်ႇဝႆႉပဵၼ်သၢမ်၊ ၼိုင်ႈ ဢၵ်ႉၶရသႃႇဝၵ၊ သွင် မႁႃႇသႃႇဝၵ၊ သၢမ် ပၵတိသႃႇဝၵ။ ၼႂ်းသႃႇဝၵသၢမ်မိူင်းၼၼ်ႉၼႆႉ ဢၵ်ႉၶရသႃႇဝၵၼၼ်ႉၼႆႉ တေလႆႈသၢင်ႈထႅမ်ပႃႇရမီႇ မိူၼ်ၼင်ႇၸဝ်ႈသႃႇရိပုတ်ႉတရႃႇ မိူၼ်ၼင်ႇၸဝ်ႈမွၵ်ႉၵလၢၼ်ႇၶဝ်ၼၼ်ႉ တေလႆႈသၢင်ႈထႅမ်ပႃႇရမီႇ ၼႂ်းၶၢဝ်းတၢင်း ၼိုင်ႈဢသင်ႇၶႆႇပၢႆသႅၼ်ၵမ်ႇၽႃႇ။ မိူၼ်ၼင်ႇမႁႃႇသႃႇဝၵၶဝ် 80 ၸဝ်ႈၼၼ်ႉၼႆႉ တေလႆႈသၢင်ႈထႅမ်ပႃႇရမီႇယူႇ 100,000 ၵမ်ႇၽႃႇ။ မိူၼ်ၼင်ႇဢၼ်ပဵၼ်ပၵတိသႃႇဝၵၼၼ်ႉၼႆႉ တေဢမ်ႇလူဝ်ႇပႃႇရမီႇၼႆႉ။ မိူၼ်ႁဝ်းဝႃႈ မိူဝ်ႈလဵဝ်ၼႆႉ မိူၼ်ႁဝ်းဝႃႈပဵၼ်ပၵတိဝႃႈ။ ပေႃးပဵၼ်ဢၵ်ႉၶရသႃႇဝၵ မႁႃႇသႃႇဝၵၼႆႉ မၼ်းပဵၼ်ၶၢဝ်းယၢမ်းမိူဝ်ႈပုတ်ႉထၽြႃးပဵၼ်ၸဝ်ႈႁဝ်း ယင်းတိုၵ်ႉမီးတူဝ်တူၼ်ယူႇ ယင်းပႆႇဢဝ်ၼိပ်ႉပၢၼ်ႇတိူဝ်ႉ။ ဢၼ်ၼၼ်ႉတႄႉၵေႃႈ လႆႈထွမ်ႇတြႃးၽြႃးပဵၼ်ၸဝ်ႈ ၸူဝ်ႈၵႅပ်ႉၸူဝ်ႈၶၢဝ်းၵေႃႈ လႆႈတြႃးၵႂႃႇ လႆႈယိၼ်းၶၢဝ်ႇယိၼ်းသင်ၸိူဝ်းၼႆႉ။ ၵၢပ်ႈပၢၼ်ႁဝ်းၽွင်းယၢမ်းမိူဝ်ႈလဵဝ်ၼႆႉ ပိူၼ်ႈႁွင်ႉပဵၼ်ပၵတိသႃႇဝၵဝႃႈ။ ပၵတိသႃႇဝၵၼႆႉ ဢမ်ႇလူဝ်ႇမီးပႃႇရမီႇ၊ ၵူၺ်းၵႃႈ လူဝ်ႇလႆႈၶတ်းၸႂ်ႁဵတ်းၵၢၼ်တြႃးၵႂႃႇတိၵ်းတိၵ်း မႅတ်ႈၼႆၵေႃႈ ယႃႇပေႁႂ်ႈသုမ်းၼၼ်ႉၼႃႇ။ ဢၼ်ႁဝ်းႁဵတ်းယူႇၵူႈဝၼ်းဝၼ်းၼႆႉ ဝၼ်းလႂ်သီႇပွၵ်ႈ ပွၵ်ႈလႂ် 2 ၸူဝ်ႈမူင်းၼႆႉ ႁဵတ်းမၼ်းမၢၼ်ႇမၢၼ်ႇၵႂႃႇ။ ပေႃးမၼ်းတူဝ်းတွၼ်းလႆႈၵေႃႈ ပဵၼ်ၼမ်ႉမျၢတ်ႈ၊ ဢၼ်ႁဝ်းဢမ်ႇယၢမ်ႈလႆႈၵေႃႈ လႆႈမႃးၵေႃႈ လႆႈဝႃႈဢမ်ႇသုမ်းၼင်ႇၵဝ်ႇ။ တႄႇဝႃႈ မျၢတ်ႈၼႆၵေႃႈ ယႃႇပေႁႂ်ႈသုမ်းတိုၼ်းၼၼ်ႉၼႃႇ၊ ၵၢၼ်ဢၼ်ႁဝ်းႁဵတ်းၵၢၼ်တြႃးၼႆႉ။ ၼႆႉၵေႃႈ ပိူဝ်ႈၼၼ် ဢၼ်ႁဝ်းဝႃႈ ဢၼတ်ႉတ ဢၼတ်ႉတ ဢၼ်ဝႃႈၼၼ်ႉ ပေႃးဝႃႈဝူၼ်ႉၵႂႃႇၼႆ မၼ်းလိုၵ်ႉ။ ၵွပ်ႈပိူဝ်ႈသင်လႄႈလိုၵ်ႉလႃႇၼႆ ၵွပ်ႈပိူဝ်ႈဢတ်ႉတၼႆႉ မၼ်းႁူမ်ႇႁပ်ႉတပ်ႉဝႆႉ ဢၼတ်ႉတ။ ၽႅၼ်ႇလိၼ်မိူင်း ဢၼၢဝ် 240,000 ယူၸ်ႉၸၼႃႇ မၼ်းႁူမ်ႇထပ်ႉတပ်ႉဝႆႉ ဢၼတ်ႉတ။ ၼမ်ႉတႄႉ မၼ်းလိုၵ်ႉယူႇ 440,000 ယူၸ်ႉၸၼႃႇၼႆႉ ဢၼ်ၼႆႉၵေႃႈပဵၼ် မၼ်းႁႄႉႁပ်ႉတပ်ႉဝႆႉ လွင်ႈဢၼတ်ႉတ။ ၵွပ်ႈပိူဝ်ႈသင်ၼႃႇ ၵွပ်ႈပိူဝ်ႈပိင်ႇၺၢပ်ႈ ၵွပ်ႈပိူဝ်ႈႁဝ်းမၵ်းမၼ်ႈဝႃႈ မီးၼၼ်ႉမီးၼႆႉ မီးၵေႃႉၼၼ်ႉၵေႃႉၼႆႉ မီးႁူၺ်ႈၼႆႉႁူၺ်ႈၼႃႈၼႆႉ ဢၼ်ၼႆႉမၼ်းပဵၼ်လွင်ႈပိင်ႇၺၢပ်ႈတူဝ်ၼႆႉၼႆႉ မၼ်းႁဵတ်းႁႂ်ႈႁဝ်းယိုတ်းယပ်းၵပ်းဝႆႉ မိူၼ်ၼင်ႇႁဝ်းမီးတီႈ ႁဝ်းၵေႃႈဝႃႈပဵၼ်တီႈႁဝ်း၊ မိူၼ်ၼင်ႇႁဝ်းမီးႁိူၼ်းၼႆၵေႃႈ ႁဝ်းဝႃႈပဵၼ်ႁိူၼ်းႁဝ်း၊ မိူၼ်ၼင်ႇႁဝ်းမီးၽူဝ်ၼႆၵေႃႈ ႁဝ်းဝႃႈပဵၼ်မီးၽူဝ်ႁဝ်းၼႆႉ၊ မိူၼ်ႁဝ်းမီးမေးၼႆၵေႃႈ ႁဝ်းဝႃႈပဵၼ်မေးႁဝ်း ပဵၼ်လုၵ်ႈႁဝ်း ပဵၼ်လၢၼ်ပဵၼ်လႅၼ်ႁဝ်း ပဵၼ်ပေႃႈႁဝ်း မႄႈႁဝ်း ပဵၼ်ၸိူဝ်ႉႁဝ်း ၶိူဝ်းႁဝ်း ၸိူဝ်းၼႆႉၼႆႉ ပဵၼ်ဝၢၼ်ႈႁဝ်း မိူင်းႁဝ်း ၸိူဝ်းၼႆႉၼႆႉ ဢၼ်ၼႆႉ မၼ်းႁႄႉႁပ်ႉတပ်ႉဝႆႉ ဢၼတ်ႉတ။ တေႃႈၼင်ႇၼမ်ႉလိၼ်ႁိၼ်ၽႃ ၵေႃႈယင်းတိုၵ်ႉဝႃႈပဵၼ်ၶွင်ႁဝ်း။ ၵွပ်ႈပိူဝ်ႈၼႆဝႃႈၼႆ မၼ်းႁႄႉႁပ်ႉတပ်ႉဝႆႉ ပေႃးပိူၼ်ႈမႃးယႃႉမႃးၵဝ်း ပေႃးပိူၼ်ႈမႃးဢဝ်ၵႂႃႇၵေႃႈ ႁဝ်းၵေႃႈဢမ်ႇပေႃးၸႂ်။ မၢင်ၽွင်ႈမၢင်ပွၵ်ႈၼႆႉၵေႃႈ လႆႈပဵၼ်ဢမူႉယွၼ်ႉမၼ်း ပဵၼ်ပျႅတ်ႉသၼႃႇယွၼ်ႉမၼ်း လႆႈတိုၵ်းလႆႈတေႃးလႆႈႁိမ် လႆႈၶႃႈလႆႈတၢႆၵၼ်ယွၼ်ႉမၼ်းၼၼ်ႉၼႃႇ။ ၵွပ်ႈပိူဝ်ႈၼႆ မၼ်းႁူမ်ႇႁပ်ႉတပ်ႉဝႆႉ ဢၼတ်ႉတ။ တီႈတႄႉ ပေႃးမႃးဝၼ်းဝူၼ်ႉထတ်းသၢင်တူၺ်းလီလီၼႆႉ ႁိူၼ်းႁဝ်းဢၼ်ဝႃႈၼၼ်ႉ ပဵၼ်တႄႉႁႃႉၼႆ ပေႃးႁဝ်းၵႂႃႇတူၺ်းၸမ်ၸမ် ၵမ်းၸွၵ်းႁိူၼ်းၵေႃႈမီး တွၵ်ႇၵႄႇၵေႃႈမီး ၼူၵ်ႉၵေႃႈမီး မူတ်ႉၵေႃႈမီး မီးပေႃးတဵမ်မူတ်းၼႃႇ မၼ်းၵေႃႈသမ်ႉဝႃႈပဵၼ်ႁိူၼ်းမၼ်းၼင်ႇၵဝ်ႇ။ မၼ်းၵေႃႈဝႃႈပဵၼ်တီႈယူႇမၼ်းၼၼ်ႉၼႃႇ။ တီႈလႂ်မၼ်းၵတ်းယဵၼ် တီႈလႂ်မၼ်းမီးၽေးၽႆးၵေႃႈ မၼ်းသမ်ႉၸိူၵ်ႈမႃးယူႇ မၼ်းၵေႃႈဝႃႈပဵၼ်ၶွင်မၼ်းၼင်ႇၵဝ်ႇ။ ဢၼ်ၼႆႉႁဝ်းဝႃႈ သၽေႃးမၼ်းၼၼ်ႉၵႃႈ။ ၵွပ်ႈပိူဝ်ႈၼၼ် ၼႂ်းၶၢဝ်းယၢမ်း တီႈဢၼ်မၼ်းတိတ်းၸပ်းမႃး ၶၢဝ်းယၢမ်းႁိုင်ပေႃးတၼ်းၼႆႉၼႆႉ ၵွပ်ႈပိူဝ်ႈဢတ်ႉတမၼ်းႁူမ်ႇႁပ်ႉတပ်ႉဝႆႉ ဢၼတ်ႉတ။ ၵွပ်ႈပိူဝ်ႈၼၼ်ၼႆႉ ႁႂ်ႈႁဝ်းပေႃးလႆႈၽိုၵ်း ဝႃႈဝၢင်းႁႂ်ႈမၼ်းပဵၼ်ဢၼတ်ႉတ။ ဢၼတ်ႉတၼႆႉ ပွင်ႇဝႃႈ မၼ်းဢမ်ႇၸႂ်ႈၶွင်ႁဝ်း ယႃႇပေၵႂႃႇဝူၼ်ႉယဝ်ႉၼၼ်ႉၼႃႇ ၶႂ်ႈဝႃႈၸိူင်ႉၼၼ်ၼႃႇ။ မိူၼ်ႁဝ်းၼင်ႈတြႃးယူႇၼၼ်ႉ မိူဝ်ႈဢၼ်ႁဝ်းဢမ်ႇပႆႇႁၼ်ၸဵပ်း ဢၼ်ဝႃႈၼၼ်ႉ ၸႂ်ၼႆႉမၼ်းပိဝ်။ ဢလူဝ်း မၢင်ပွၵ်ႈ ဢၼ်ႁဝ်းဢမ်ႇပႆႇယၢမ်ႈမႃးၼင်ႈၼႆႉၵေႃႈ ဢမ်ႇပႆႇႁၼ်ယင်ၼႆႉၼႃႇ ႁၼ်ၵႃႈၸဵပ်းၵူၺ်း။ ပေႃးမႃးၼင်ႈၵေႃႈ ပေႃးၸဵပ်းဢေႃႈ။ ၼင်ႈႁႂ်ႈဢမ်ႇၸႂ်ႈၼင်ႈၵေႇၵေႇ ဢၢၼ်ႇႁူဝ်သွင် ၼႃႇလီႇမၼ်းၼႆႉၼႆႉ တေၶၢမ်ႇလႆႈဝႃႈၼႆၼႆႉ ၵေႃႈၸၢင်ႈမီးဢေႃႈ။ မၼ်းၵေႃႈမီးၵႂႃႇၵႃႈဝႃႈၵႃႈပဵၼ်ၼႆႉ ၵွပ်ႈပိူဝ်ႈႁဝ်းဢမ်ႇပွင်ႇၸႂ်ဢႃႈ။ ပေႃးႁဝ်းပွင်ႇၸႂ်ၼႆၼႆႉၵေႃႈ မၼ်းပဵၼ်ၸိူင်ႉၼၼ်ၼင်ႇၵဝ်ႇ။ ၵွပ်ႈပိူဝ်ႈႁဝ်းမႃးလၢင်ႉ ဢၼ်တီႈမၼ်းတိတ်းၸပ်းၵပ်းမႃး ပီယၢဝ်းၶၢဝ်းႁိုင် မၼ်းဢမ်ႇၸႂ်ႈၼႂ်းလူၵ်ႈၵမ်ႇၽႃႇ တီႈဢၼ်ႁဝ်းၵိူတ်ႇမႃးၼႂ်းၽဝၸၢတ်ႈၼႆႉၵူၺ်း။ ၸၢတ်ႈလင်ပူၼ်ႉမႃးတႄႉ ၶႅၼ်းၼၼ်ႉ ၼပ်ႉၶပ်ႉမၼ်းဢမ်ႇလႆႈဢႃႈ။ ၵွပ်ႈပိူဝ်ႈၼၼ်ၼႆႉ တၢင်းလင်ပူၼ်ႉမႃးတႄႉ ႁဝ်းဢမ်ႇႁူႉၼႆၵွၼ်ႇဢႃႈ။ ၸၢတ်ႈၼႆႉၵူၺ်းၵေႃႈ မၼ်းပူၼ်ႉၼမ်ယဝ်ႉဢႃႈ။ တၢင်းလင်တႄႉ ၸၢင်ႈဢၢတ်ႇၼပ်ႉၶပ်ႉမၼ်းလႆႈ။ မိူၼ်ၼင်ႇ ပုတ်ႉထၵမ်ႇလႃႇပဵၼ်ၸဝ်ႈ လႆႈသပ်ႉပၺုတၺၢၼ်ႇမႃးယဝ်ႉၼႆ ၵႅၼ်ႇၸဝ်ႈၸင်ႇတေႁေႃး ဢဝိၸ်ႉၸႃႇပတ်ႉၸယႃႇသင်ႇၶႃႇရႃႇၼၼ်ႉၼႃႇ။ ဢဝိၸ်ႉၸႃႇ ၵွပ်ႈပိူဝ်ႈထမ်းမီးဢမ်ႇႁၼ် ထမ်းၸႂ်ဢမ်ႇႁူႉၼႆႉ၊ ပတ်ႉၸယႃႇ ပၼ်ႇပၼ်ႇ ၵိူတ်ႇၵိူတ်ႇတၢႆတၢႆ တၢႆယဝ်ႉၵိူတ်ႇ ၵိူတ်ႇယဝ်ႉတၢႆ သင်ႇၶႃႇရ လႅၵ်ႈလၢႆႈၶၢႆႉၵႂႃႇယူႇတိၵ်းတိၵ်း။ ဢၼ်ႁဝ်းလႆႈလူႉလႆႈတၢႆမႃးၼႆႉ ဢမ်ႇၸၢင်ႈဢၢၼ်ႇၼပ်ႉၶပ်ႉလႆႈဝႃႈ ၵွင်လုၵ်ႇဢၼ်ႁဝ်းလႆႈတၢႆမႃးၼၼ်ႉ သုင်လိူဝ်သေ လွႆသဝ်မိူင်း ၽႅၼ်ႇလိၼ်မိူင်း တီႈဢၼ်ႁဝ်းဢမ်ႇယၢမ်ႈၵိူတ်ႇယၢမ်ႈတၢႆၼႆႉ မၼ်းဢမ်ႇမီးဝႃႈ။ ဢဝ်ၶဵမ်တႅင်းၵႂႃႇတၢင်းလႂ်ၵေႃႈ ပဵၼ်တီႈယူႇတီႈသဝ်းႁဝ်းသဵင်ႈသဵင်ႈ။ ၵွပ်ႈပိူဝ်ႈထမ်းမီးဢမ်ႇႁၼ် ထမ်းၸႂ်ဢမ်ႇႁူႉ ဢၼ်ၼႆႉလႄႈ ၵွပ်ႈပိူဝ်ႈမၼ်းဢမ်ႇႁူႉႁၼ်ထိုင်ဢၼတ်ႉတၼၼ်ႉၼႃႇ ပေႃးတေဝႃႈတႄႉတႄႉ။ ၵွပ်ႈပိူဝ်ႈၼၼ် ၼႂ်းဢၼတ်ႉတဝိပသ်သၼႃႇၼႆႉ မၼ်းပဵၼ်ယွတ်ႈပဵၼ်ၸွမ်။ ဢတ်ႉတလႄႈ ဢၼတ်ႉတၼႆႉ မၼ်းပိူင်ႈၵၼ်ၸိူင်ႉၼႆၵူၺ်း။ မၼ်းပိူင်ႈဢွၵ်ႇမႃးတီႈၼတ်ႉတူဝ်ၼႆႉၵူၺ်း။ ပေႃးၼတ်ႉဢွၵ်ႇၵေႃႈ ပဵၼ်ဢတ်ႉတၼၼ်ႉ၊ ပေႃးၼတ်ႉသႂ်ႇၼႆႉၵေႃႈ ပဵၼ်ဢၼတ်ႉတ။ မီးၵဝ်လႄႈ ဢမ်ႇမီးၵဝ်ၼၼ်ႉၼႃႇ၊ ပဵၼ်ၵဝ်လႄႈ ဢမ်ႇပဵၼ်ၵဝ်ၼၼ်ႉၼႃႇ။ ပေႃးဝႃႈမၼ်းပဵၼ်ၵဝ်ဢွၵ်ႇ ပေႃးဝႃႈမၼ်းမီးၵဝ်ဢွၵ်ႇၼႆၵေႃႈ မၼ်းၵေႃႈၵတ်းယဵၼ်။ ဢၼ်ႁဝ်းတုၵ်ႉၶယူႇမိူဝ်ႈလဵဝ်ၼႆႉ ဢၼ်ႁဝ်းဝူၼ်ႉၵႂႃႇၵႃႈဝႃႈၵႃႈပဵၼ် ဢမ်ႇဝႃႈလွင်ႈတၢင်းလင်ၵေႃႈလီ ဢမ်ႇဝႃႈလွင်ႈတၢင်းၼႃႈၵေႃႈလီ ဢဝ်မႃးလေႃးလႄးသုၼ်သၢၼ်ၼႆ ဝူၼ်ႉၵႂႃႇၸွမ်းၵၼ်ၼႆၵေႃႈလီ မၼ်းတိုၼ်းမီးလွင်ႈပိူၼ်ႈ လွင်ႈႁဝ်း လွင်ႈၶဝ် လွင်ႈၵဝ်ယူႇၼႂ်းၵႄႈမၼ်းၼႃႇ။ ဢတ်ႉတၼွၵ်ႈလႄႈ ဢတ်ႉတၼႂ်းပၼ်ယူႇ။ ဢၼ်တီႈဝႃႈ ဢတ်ႉတႁဝ်းတူဝ်လဵဝ်ၵေႃႈ ဢမ်ႇၸႂ်ႈၼင်ႇၵဝ်ႇ၊ ဢတ်ႉတၼွၵ်ႈၵေႃႈမီး ဢတ်ႉတၼႂ်းၵေႃႈမီး။ ၵူၺ်းၵႃႈ ဢတ်ႉတၼွၵ်ႈၼႆႉၼႆႉ မၼ်းႁဵတ်းၵၢၼ်ယူႇသေႇသေႇ။ ၵွပ်ႈပိူဝ်ႈဝႃႈ မၼ်းၶႂ်ႈႁႂ်ႈဢတ်ႉတၼႂ်းၼၼ်ႉ ဢတ်ႉတတူဝ်ၸဝ်ႈၵဝ်ႇၼၼ်ႉ သၢမ်းသႃႇၵတ်းယဵၼ်၊ ႁႂ်ႈမၼ်းမိူၼ်တူဝ်မိူၼ်ၸႂ် ႁႂ်ႈမိူၼ်တူဝ်ၸႂ်ၸဝ်ႈၵဝ်ႇ ၵွပ်ႈပိူဝ်ႈႁၵ်ႉၸဝ်ႈၵဝ်ႇဢႃႈ။ ၵွပ်ႈပိူဝ်ႈၼၼ်ၼႆလႄႈ ဢတ်ႉတၼွၵ်ႈဢၼ်ဝႃႈၼၼ်ႉ မၼ်းၵပ်းၵၢႆႇလူၺ်ႈလွင်ႈတၢင်းၼွၵ်ႈ ၵပ်းၵၢႆႇလူၺ်ႈလွင်ႈ ဢုတ်ႉၸႃႇၶူဝ်းၶွင်ငိုၼ်းၶမ်း ၵပ်းၵၢႆႇလူၺ်ႈလွင်ႈဝၢၼ်ႈမိူင်း ၵပ်းၵၢႆႇလူၺ်ႈလွင်ႈၸိူဝ်ႉၶိူဝ်း ၵပ်းၵၢႆႇလူၺ်ႈလွင်ႈပီႈလွင်ႈၼွင်ႉ လွင်ႈၽူဝ်လွင်ႈမေး လွင်ႈပေႃႈလွင်ႈမႄႈ လွင်ႈလုၵ်ႈလွင်ႈလၢၼ် မၼ်းၵပ်းၵၢႆႇလူၺ်ႈလွင်ႈတၢင်းၼွၵ်ႈတူဝ်ႁဝ်းသဵင်ႈသဵင်ႈ။ ၼၼ်ႉပိူၼ်ႈႁွင်ႉဝႃႈ ဢတ်ႉတတၢင်းၼွၵ်ႈဝႃႈ။ မိူဝ်ႈႁဝ်းယင်းပႆႇႁၼ်ၵဝ်တိူဝ်ႉၼၼ်ႉ ဢတ်ႉတၼႆႉ မၼ်းႁဵတ်းၵၢၼ် ဢတ်ႉတၼွၵ်ႈၼႆႉ။ ၵမ်ႈၽွင်ႈ မိူၼ်ႁဝ်းဝႃႈ ၼႂ်းတႃႈၶီႈလဵၵ်းၼႆႉ ၼမ်ႉၵႆႉထူမ်ႈၼေႃႈ။ ပေႃးၼၼ် ယူႇၸမ်ၼမ်ႉၸမ်ၾင်ႇၼၼ်ႉ ပေႃးၾူၼ်တူၵ်းမႃး မႆႈၸႂ်ၵမ်းၼႆႉ ဢလူဝ်း ၾူၼ်တူၵ်းႁႅင်း ပေႃးတၢၼ်ႇၼႆႉၼႆႉ ၼမ်ႉၼႆႉထူမ်ႈႁိူၼ်းၵဝ်ယဝ်ႉၼႆ။ ၼႆႉမၼ်းၵေႃႈတိတ်းဢၼ်ၼၼ်ႉၼႃႇ။ ဢၼ်ၼႆႉႁဝ်းဝႃႈ သပ်းလႅင်းၼႄလွင်ႈဢတ်ႉတတၢင်းၼွၵ်ႈၶႃႈ ႁဝ်းဝႃႈ။ မၼ်းၵေႃႈဝူၺ်ႇၽၢၼ်ႇၵူႈသမ်ႇၶႅင်ႇ ပိူၼ်ႈႁဝ်းယၢမ်ႈၵႃႉယၢမ်ႈၶၢႆ ယၢမ်ႈၶၢႆၶူဝ်းလီၶူဝ်းၶၢတ်ႇၼႆၵေႃႈ မိူၼ်ၼၼ်ၼင်ႇၵဝ်ႇ။ ၵူႈပွၵ်ႈတႄႉ ပိူၼ်ႈတေသင်ႇဢၼ်ၼႆႉ ၶူဝ်းဢၼ်ၼႆႉၼႆႉ ဝၼ်းၼိုင်ႈၼႆႉ ႁဝ်းလႆႈၶၢႆယူႇ 10 မဵဝ်း 20 မဵဝ်း လႆႈၶၢႆယူႇ 20 မဵဝ်း 30 မဵဝ်း ၸိူင်ႉၼႆ။ ဢၼ်ၼႆႉၵေႃႈ ၸၢင်ႈဝူၼ်ႉၵႂႃႇ ၸႂ်ၼႆႉၵေႃႈ မၼ်းပဵၼ်ထုင်းၸၢမ်ႇမၼ်းၼႃႇ။ ႁဝ်းတေၵႂႃႇႁႄႉႁပ်ႉတပ်ႉဝႃႈ ယႃႇပေဝူၼ်ႉလူးၼႆၵေႃႈ ဢမ်ႇဝႃႈလႆႈ။ ၵမ်းပေႃးယဝ်ႉ ၶုၵ်းၸႂ်လႆႈလုၵ်ႈ၊ ၵမ်းပေႃးယဝ်ႉ ၶုၵ်းၸႂ်လႆႈလၢၼ်၊ ၵမ်းပေႃးယဝ်ႉ ၶုၵ်းၸႂ်လႆႈပေႃႈမႄႈ၊ ၶုၵ်းၸႂ်လႆႈႁေႃႁိူၼ်း၊ ၶုၵ်းၸႂ်လႆႈတီႈယူႇတီႈသဝ်း၊ ၶုၵ်းၸႂ်လႆႈလွင်ႈတၢင်းၵႃႉတၢင်းၶၢႆၸဝ်ႈၵဝ်ႇ။ ဢၼ်ၼႆႉ ပွင်ႇဝႃႈ မၼ်းပဵၼ်သင်ၼႆ မၼ်းပဵၼ်ဢတ်ႉတတၢင်းၼွၵ်ႈ ၵႂႃႇတီႈၵႃႈၸႂ်လူးၼႆႉ။ ၵႃႈၼႆႉ ပေႃးမၼ်းၸဵပ်းၵူၼ်ႈၶိုၼ်ႈမွႆႈၵႅၼ်ႇမႃးယဝ်ႉၼႆ ဢတ်ႉတတၢင်းၼွၵ်ႈၼႆႉႁၢႆဢႃႈ သမ်ႉၵိုတ်းဢတ်ႉတတၢင်းၼႂ်းဢႃႈ ၵႃႈၼႆႉ။ ၶႃၵဝ်ၸဵပ်း ဢႅဝ်ၵဝ်ၶိုၼ်ႈ တွင်ႉၵဝ်ၸဵပ်း ႁူဝ်ၵဝ်ၶႆႈ ၸႂ်ၵဝ်တေၶၢတ်ႇဢႃႈ။ ၵဝ်ၼႆႉ ပႄႉၸဵပ်းၼႃႇ ဝိတ်ႉသၢႆႉၵေႃႈၸဵပ်း ဝိတ်ႉၶႂႃၵေႃႈၸဵပ်း မႃးတၢင်းၼႃႈၵေႃႈၸဵပ်း ၵႂႃႇတၢင်းလင်ၵေႃႈၸဵပ်း ႁဵတ်းၸိူင်ႉၵေႃႈတိုၵ်ႉ ၸဵပ်းၵႂႃႇသဵင်ႈသဵင်ႈ။ ၵႃႈၼႆႉ ႁၢမ်ႈၵူဝ်ဢႃႈ ၵမ်းၼႆႉ။ ၼင်ႈတြႃးၵေႃႈ ယင်းပႆႇႁူႉ ပႆႇႁၼ် ပႆႇပွင်ႇ ပႆႇယၢႆႉယၢင်ႇထူးသၢၼ်းတိူဝ်ႉ မီးၵႃႈၸဵပ်းၵႄႈဢႃႈ။ ပေႃးမႃးဝူၼ်ႉထတ်းသၢင်တူၺ်းလီလီၼႆႉ ဢၼ်ႁၼ်ၸဵပ်းၼႆႉ ပေႃးမၼ်းႁၼ်ၵဝ်ၼႆႉ ပိူၼ်ႈမၼ်းႁၢႆၵႂႃႇဢဝ်ဢၼ်ၼၼ်ႉ ဝူၼ်ႉတူၺ်းလီလီ။ မၼ်းတိုၼ်းမီးၼမ်ႉမႅၼ်ႈဢႃႈ ဢမ်ႇၸႂ်ႈဝႃႈမၼ်းသုမ်း ဢမ်ႇၸႂ်ႈဝႃႈမၼ်းၼင်ႈၼႂ်းၸဵပ်းဢၼ်လဵဝ်ၵၼ် ဢမ်ႇၸႂ်ႈ။ တုၵ်ႉၶတူဝ်ၼႆႉ မၼ်းတၢၼ်ႇတုၵ်ႉၶၸႂ်ဢႃႈ၊ တုၵ်ႉၶၸႂ်ၼႆႉ ၼႃႇလိူဝ်သေတုၵ်ႉၶတူဝ်။ ၵႃႈၼႆႉ ပေႃးမၼ်းၸဵပ်းၵူၼ်ႈၶိုၼ်ႈမွႆႈၵႅၼ်ႇမႃးတီႈတူဝ်ယဝ်ႉၼႆၸိုင် ဢၼ်ႁဝ်းၵႂႃႇဝူၼ်ႉလွင်ႈပိူၼ်ႈ ႁၢႆပႅတ်ႈဢႃႈ။ ဢမ်ႇၸၢင်ႈၵႂႃႇဝူၼ်ႉဢႃႈ လွင်ႈပိူၼ်ႈၼႃႇ၊ ၵွပ်ႈပိူဝ်ႈမၼ်းမႃးလွင်ႈၵဝ်ဢႃႈ ဝႃႈၵမ်းၼႆႉ။ တေၵႂႃႇဝူၼ်ႉလွင်ႈၶဝ်ၵေႃႈ မၼ်းဢမ်ႇၸၢင်ႈၵႂႃႇဝႃႈ၊ မၼ်းတိုတ်ႉမႃးလွင်ႈၵဝ်ဝႃႈ။ တေမႃးဝူၼ်ႉလွင်ႈႁဝ်းၼႆၵေႃႈ မၼ်းဢမ်ႇၸၢင်ႈၵႂႃႇ၊ မႃးဝူၼ်ႉလွင်ႈၵဝ်ဝႄႈတႃႉဝႃႈ။ တႃႇတေႁဵတ်းႁႂ်ႈႁၼ်ၵဝ် ဢၼ်ဝႃႈၼၼ်ႉ ပေႃးႁၼ်ၸဵပ်းဢႃႉ မၼ်းၸင်ႇတေႁၼ်ၵဝ်၊ ပေႃးမၼ်းႁၼ်တုၵ်ႉၶဢိူဝ်ႈ ၸင်ႇတေႁၼ်ၵဝ်၊ ပေႃးမၼ်းယင်းတိုၵ်ႉႁၼ်ပိူၼ်ႈယူႇ ပႆႇႁၼ်ၵဝ်တိူဝ်ႉ။ ဢၼ်ၼၼ်ႉၵေႃႈ မၼ်းမီးလၢႆးမၼ်းၼႃႇၼေႃႈ။ ပေႃးၶႂ်ႈမၼ်းၼိမ်ၼႆၼႆႉ ယႃႇပေၵူဝ်ၸဵပ်း ယႃႇပေၵူဝ်တုၵ်ႉၶ။ မၼ်းၼိမ်မႃးၼႃႇ။ ၽွၼ်းလီမၼ်းၼႆႉ မၼ်းပဵၼ်ႁိုဝ်လႃႇ၊ မၼ်းႁဵတ်းႁႂ်ႈၸႂ်ႁဝ်းၼိမ်၊ ၸႂ်ႁဝ်းဢမ်ႇၵႂႃႇတၢင်းၼႆႉတၢင်းၼၼ်ႉ၊ ၸႂ်ႁဝ်းဢမ်ႇၽုင်ႇဢမ်ႇပိဝ်၊ ၸႂ်ႁဝ်းဢမ်ႇၵႂႃႇဝူၼ်ႉလွင်ႈတၢင်းတၢင်ႇၸိူဝ်ႉတၢင်ႇလွင်ႈ။ ဢၼ်ၼႆႉ ၽွၼ်းလီမၼ်းၼႃႇ ၵိူတ်ႇၵမ်းလဵဝ်။ ၵေႃႈၼႆ ပေႃးႁၼ်ၵဝ်ယဝ်ႉၼႆ ပေႃးမေႃဝူၼ်ႉမေႃဢဝ်ၼႆၸိုင် ဢေႃႈ ၼႂ်းလူၵ်ႈလေႃးၵႃႉလူင် ဢၼ်ဝႃႈၼၼ်ႉ ဢၼ်ႁဝ်းဝႃႈ ႁၵ်ႉပိူၼ်ႈ ဢီးလူပိူၼ်ႈ ႁၵ်ႉလုၵ်ႈ ႁၵ်ႉလၢင်း ႁၵ်ႉၽူဝ် ႁၵ်ႉမေး ႁၵ်ႉၸိူဝ်ႉ ႁၵ်ႉၶိူဝ်း ႁၵ်ႉပီႈ ႁၵ်ႉၼွင်ႉ ႁၵ်ႉဝၢၼ်ႈႁၵ်ႉမိူင်း ဢၼ်ဝႃႈၼၼ်ႉ ပေႃးဝႃႈမၼ်းၸဵပ်းမႃးယဝ်ႉၼႆၸိုင်ၼႆႉ မၼ်းဢမ်ႇမီးသင်ႁဵတ်းၼႃႇ။ ဢၼ်ဝႃႈႁဝ်းႁၵ်ႉၼၼ်ႉ ႁၢႆၵႂႃႇတၢင်းလႂ်ၵေႃႈ ဢမ်ႇႁူႉဢႃႈ။ ဢၼ်မၼ်းႁၼ်ယူႇၽွင်းယၢမ်းမိူဝ်ႈလဵဝ်ၼႆႉ လိူဝ်သေဝႃႈၸဵပ်းၵဝ် လိူဝ်သေတုၵ်ႉၶၼႆႉၵေႃႈ ဢၼ်မၼ်းမီး ဢၼ်ၼၼ်ႉပွင်ႇဝႃႈ မၼ်းႁၼ်ၵဝ် မၼ်းႁၵ်ႉၵဝ်ဢႃႈၶႃႈၼႆႉ။ မွင်းၶိင်ႇ မွင်းၶၢဝ်း မွင်းယၢမ်း ပေႃးမႆႈၵေႃႈမႆႈပူၼ်ႉ ပေႃးၵတ်းသမ်ႉဝႃႈၵတ်းပူၼ်ႉ ၼၼ်ႉၼႆႉ မႃးၵူႈသၢမ်သႅၼ်းပိူင်ဢႃႈ မၼ်းမေႃယွၵ်ႇ မေႃယႃႉ မေႃၵဝ်းႁဝ်းၼႃႇ။ ဢၼ်ၼၼ်ႉပွင်ႇဝႃႈၸိူင်ႉၼႆ ပွင်ႇဝႃႈမၼ်းႁၼ်ၵဝ်ဢႃႈ မၼ်းဢမ်ႇႁၼ်ပိူၼ်ႈဢႃႈ ပေႃးႁၼ်ၵဝ်ၵေႃႈ ဢၼ်ၼႆႉၽွၼ်းလီမၼ်းၼႆႉၼႆႉ ဢၼ်ႁဝ်းႁၵ်ႉၼႃႇလိူဝ်ပိူၼ်ႈ ၼႂ်းလူၵ်ႈလေႃးၵႃႉလူင်ၼႆႉ ပဵၼ်တူဝ်ၵဝ်ၵမ်းလဵဝ်။ ဢၼ်ၼႆႉႁဝ်းတေပွင်ႇမႃး ႁဝ်းတေၶဝ်ႈၸႂ်မႃးၼၼ်ႉၼႃႇ။ ႁဝ်းႁူႉၵမ်းလဵဝ်ဝႃႈ ၵူၼ်းႁဝ်းၵမ်ႈၼမ်ၼႆႉ မၼ်းဢမ်ႇပေႃးၶႂ်ႈယွမ်းႁပ်ႉဝႃႈ ဢၼ်တူဝ်ၸဝ်ႈၵဝ်ႇၼႆႉ ႁၵ်ႉတူဝ်ၸဝ်ႈၵဝ်ႇ ဢၼ်ဝႃႈၼႆႉ ဢမ်ႇပေႃးယွမ်း။ မၼ်းၵေႃႈဝႃႈ ၵဝ်ႁဵတ်းပိူဝ်ႈလုၵ်ႈၵဝ်ဢေႃႈ၊ ၵဝ်ႁဵတ်းပိူဝ်ႈလၢၼ်ၵဝ်ဢေႃႈ၊ ၵဝ်ႁဵတ်းပိူဝ်ႈဝၢၼ်ႈပိူဝ်ႈမိူင်းၵဝ်ဢေႃႈ၊ ၵဝ်ႁဵတ်းပိူဝ်ႈၸိူဝ်ႉပိူဝ်ႈၶိူဝ်းၵဝ်ဢေႃႈ ၼႆ။ ၵမ်ႈၼမ်ၼႆႉ တေလႆႈလႄႇဝႃႈၸိူင်ႉၼၼ်၊ တေလႆႈလႄႇယိၼ်းၸိူင်ႉၼၼ်။ ၵႃႈၼႆႉ ပေႃးမႃးၼင်ႈတြႃးယဝ်ႉၼႆၸိုင် ပေႃးမၼ်းၸဵပ်းၵူၼ်ႈၶိုၼ်ႈမွႆႈၵႅၼ်ႇမႃးတႄႉ ဢၼ်ႁဝ်းဝႃႈ တၢင်းပိုၵ်းတၢင်းမူတ်း တင်းသဵင်ႈမိူဝ်ႈၸဝ်ႉၼႆႉ ႁၢႆၵႂႃႇမူတ်း။ ဢမ်ႇၸၢင်ႈၵႂႃႇၶုၵ်းၸႂ်လႆႈၽႂ်ဢႃႈ။ တေႃႈၼင်ႇၼႂ်းၵၢင်ဝိႁၢၼ် ၵူၼ်းႁဝ်းၼမ်တၢၼ်ႇၼႆႉလႄႈသင် ၽြႃးယႂ်ႇပေႃးတၢၼ်ႇၼႆႉလႄႈသင်ၼႆ လိုမ်းပႅတ်ႈသဵင်ႈသဵင်ႈ။ လိူဝ်သေၵဝ်ၼႆႉ မၼ်းဢမ်ႇလိုမ်း၊ ဢၼ်မၼ်းၸဵပ်းဢၼ်ၼႆႉ မၼ်းဢမ်ႇမေႃလိုမ်း။ မိူဝ်ႈလႂ်မၼ်းတေႁၢႆ မိူဝ်ႈလႂ်တြႃးမၼ်းတေသုတ်း၊ မိူဝ်ႈလႂ်တေထိုင်ၶိင်ႇၶႃႈၶၢဝ်းယၢမ်း ဢၼ်ၼၼ်ႉၼႃႇ မၼ်းၸႅတ်ႈလိူဝ်ပိူၼ်ႈၼႃႇ။ တၢင်ႇၸိူဝ်ႉတၢင်ႇလွင်ႈၼႆႉ မၼ်းၸႅတ်ႈယဝ်ႉ မၼ်းႁၢႆၵႂႃႇသဵင်ႈသဵင်ႈ။ ဢၼ်ၼၼ်ႉၼႃႇ မၼ်း မွၵ်ႇၼႄလွင်ႈတၢင်းတီႈဝႃႈ ဢၼ်ႁဝ်းႁၵ်ႉၼႃႇလိူဝ်ပိူၼ်ႈၼႆႉ ပဵၼ်တူဝ်ႁဝ်းၵမ်းလဵဝ် ပဵၼ်တူဝ်ၵဝ်ၼႆႉၵမ်းလဵဝ်ဢႃႈ။ ႁဝ်းတေၸင်ႇတေပွင်ႇဢႃႈ။ ၵူၺ်းၵႃႈ ပေႃးမၼ်းပွင်ႇၵေႃႈ ၸၢင်ႈႁဵတ်းႁိုဝ်၊ ၵူၺ်းၵႃႈ ႁဝ်းၵေႃႈ ၽိုၵ်းႁႂ်ႈမၼ်းပွင်ႇၼၼ်ႉၼႃႇၼေႃႈ။ ၵႄႇၵေႃႈၼမ် ၼမ်ၵေႃႈၵႄႇ ႁိုင်ပေႃးႁူႉပေႃးပွင်ႇၼၼ်ႉၼႃႇ။ ဢၼ်ႁဝ်းႁၵ်ႉၼႃႇလိူဝ်ပိူၼ်ႈ လေႃးၵလူင်ၼႆႉ ပဵၼ်တူဝ်ႁဝ်းၵမ်းလဵဝ်ၼႆႉ။ ၵႃႈၼႆႉ ဢၼ်မၼ်းႁၵ်ႉၼႃႇလိူဝ်တူဝ်ႁဝ်းၼႆႉ သမ်ႉပဵၼ်သင်လႃႇ၊ ပဵၼ်ၸႂ်ႁဝ်းဢႃႈ။ တူဝ်ႁဝ်းဢၼ်ဝႃႈၼႆႉ ပေႃးမၼ်းၸဵပ်း မၼ်းပူၺ်ႇ မၼ်းမိူၺ်ႈ မၼ်းၵႅၼ်ႇမႃး တႃဢမ်ႇလီၵေႃႈ ႁဝ်းၵေႃႈၽႃႇ။ မိူဝ်ႈမၼ်းလီတႄႉ ဢမ်ႇၶႂ်ႈၽႃႇၼႃႇၼေႃႈ။ တွၼ်ႈၼၼ်ႉ ယုင်းၶူပ်းၼႆႉ ဢမ်ႇၶၢမ်ႇလႆႈၼႃႇ။ ယႃႇပေဝႃႈ တီႈပိူၼ်ႈတေဢဝ်ၽႃႈမိတ်ႈၽႃႇ တေဢဝ်ၶဵမ်တႅင်းၵွၼ်ႇၼႃႇ။ ပေႃးႁဝ်းယူႇလီမႃးၼႆႉ ႁဝ်းမိူဝ်းထူဝ်းယႃ။ ပေႃးယူႇလီလီၼႆႉ ၽႂ်ၵေႃႈဢမ်ႇၶႂ်ႈထူဝ်းၼႃႇ။ ယႃၼႆႉ မၼ်းၸဵပ်းလူး ပေႃးထူဝ်းၼႆႉ။ ပေႃးယူႇလီလီ ၽႂ်ဢမ်ႇၶႂ်ႈၵိၼ်ၼင်ႇၵဝ်ႇ ယႃဢၼ်ဝႃႈၼၼ်ႉ မၼ်းၶူမ် မၼ်းဢမ်ႇၸႂ်ႈၸဵပ်းၼႆႉ ယႃဢၼ်ဝႃႈၼၼ်ႉ။ ၵွပ်ႈပိူဝ်ႈသင်ၼႃႇ၊ ၵွပ်ႈပိူဝ်ႈၶႂ်ႈႁႂ်ႈတူဝ်သၢမ်းသႃႇ ယႃႇပေမၼ်းမီးၶႆႈမီးမိူၺ်ႈမီးၵႅၼ်ႇ ႁႂ်ႈမၼ်းပျေႃႇတူဝ်ပျေႃႇၸႂ်၊ ယႃႇပေမၼ်းမီးယေႃးၵႃႇၼၼ်ႉၼႃႇ။ ႁဝ်းၸင်ႇတေၵႂႃႇၽိုင်ႈၶိူင်ႈပွင်ၵၢၼ် ၵူႈသၢမ်သႅၼ်းပိူင်။ မိူၼ်ၼင်ႇ မၼ်းပဵၼ်တႂ်ႈပဵၼ်ၼိူဝ်မႃး ၼႂ်းတွင်ႉၼႂ်းတူဝ်ႁဝ်းၸိူဝ်းၼႆႉ၊ သႆႈဢမ်ႇလီၼႆႉ တပ်းဢမ်ႇလီၼႆႉ ပွတ်ႇဢမ်ႇလီၼႆႉ ၸိူဝ်းၼႆႉ ပိူၼ်ႈတေလႆႈတတ်းဢွၵ်ႇ ၽႃႇဢွၵ်ႇၼႆၵေႃႈ ပေႃးဢမ်ႇၽႃႇဢွၵ်ႇ တတ်းဢွၵ်ႇၼႆ ဢသၢၵ်ႈတေပွတ်းဝႃႈ မၼ်းတေဢမ်ႇယူႇလႆႈႁိုင်ဝႃႈၼႆ။ ၼႆၵေႃႈ ႁဝ်းၵေႃႈသမ်ႉၶႂ်ႈဢသၢၵ်ႈပွတ်းၼင်ႇၵဝ်ႇ၊ ၶႂ်ႈမၼ်းမီးဢသၢၵ်ႈသၢႆၸႂ်ၵႂႃႇ ႁိုင်ႁိုင် ႁဝ်းၵေႃႈယွမ်းႁႂ်ႈပိူၼ်ႈၽႃႇၼင်ႇၵဝ်ႇ။ ၵွပ်ႈပိူဝ်ႈသင်လႃႇ၊ ၵွပ်ႈပိူဝ်ႈၵူဝ်တၢႆၼႃႇ။ မၼ်းၶႂ်ႈၶၢတ်ႇၵႂႃႇၵေႃႈ ပွႆႇမၼ်းၼႃႇ၊ မၼ်းၶႂ်ႈပုတ်းၵႂႃႇ ၽႃႇၶိုင်ႈၼိုင်ႈ ၵိုတ်းၶိုင်ႈၼိုင်ႈၵေႃႈ ယင်းၸႂ်ႉလႆႈယူႇၼႆ။ ပဵၼ်ၸိူင်ႉၼၼ်တႄႉလူး၊ ၵူၼ်းႁဝ်းပေႃးပဵၼ်ယေႃးၵႃႇ ၵွပ်ႈပိူဝ်ႈဢမ်ႇပႆႇၽွမ်ႉတၢႆၼႆလူး။ ၵွပ်ႈပိူဝ်ႈၼၼ်ၼႃႇ ဢၼ်ႁၵ်ႉၼႃႇလိူဝ်တူဝ်ၼႆႉ ဢမ်ႇပႆႇၶိုတ်းႁၵ်ႉၸႂ်ၼႆဝႃႈ၊ ဢၼ်ႁၵ်ႉၼႃႇလိူဝ်ၸႂ်ၼႆႉ သမ်ႉဢမ်ႇပႆႇၶိုတ်းႁၵ်ႉၸဵပ်းၼႆဝႃႈ။ ၵူၼ်းႁဝ်းပေႃးပဵၼ်ယေႃးၵႃႇ တင်းၸဵပ်း တင်းပဵၼ် တင်းမႆႈမႃးတႄႉ ၼိုင်ႈၵႂႃႇၵေႃႈယၢပ်ႇ မႃးၵေႃႈယၢပ်ႇ တေလၢတ်ႈၵမ်းၵေႃႈယၢပ်ႇ၊ ပဵၼ်တၢႆၽၢပ်ႇၼႆႉ ပဵၼ်လႄႇၽႅတ်ႈၼႆႉ ၸိူင်ႉၼႆ မၼ်းၶႂ်ႈတၢႆတင်းလိပ်းဢၼ်ၼၼ်ႉ။ မၼ်းၶၢမ်ႇလႆႈ ဢၼ်ၸဵပ်း ဢၼ်ဝေႇတၼႃႇ တီႈမၼ်းပေႃႇၵိူတ်ႇၶိုၼ်ႈပဵၼ်မႃး ၼႂ်းတူဝ်ၼႂ်းၸႂ်ၼၼ်ႉ ပဵၼ်လႆႈၶႂ်ႈၵိၼ်ယႃႈဝိူဝ်ႇတၢႆဢႃႈ။ ၵွပ်ႈပိူဝ်ႈသင်ၼႃႇ ၵွပ်ႈပိူဝ်ႈမၼ်းၶၢမ်ႇၸဵပ်း ၶၢမ်ႇတုၵ်ႉၶလႆႈၼၼ်ႉၼႃႇ တႃႇတၢႆၵေႃႈယဝ်ႉဢႃႈ။ ၸင်ႇဝႃႈ ဢၼ်ႁၵ်ႉၼႃႇလိူဝ်တူဝ်ၼႆႉပဵၼ်ၸႂ်၊ ဢၼ်ႁၵ်ႉၼႃႇလိူဝ်ၸႂ်သမ်ႉပဵၼ်ၸဵပ်း၊ ဢၼ်ႁၵ်ႉၼႃႇလိူဝ်ၸဵပ်းသမ်ႉပဵၼ်ၽဝမႂ်ႇ။ မၼ်းၶႂ်ႈတၢႆပဵၼ်သင်ၵေႃႈ ႁႂ်ႈမၼ်းတၢႆၵမ်းၼႆႉၵွၼ်ႇ။ ၵွပ်ႈပိူဝ်ႈမၼ်းမိူၼ်ၼင်ႇႁိူၼ်းလင်ၼႆႉၼႆႉ မၼ်းယူႇလႄႈ မၼ်းႁူဝ်ႈမၼ်းပွင်ႇၼၼ်ႉၼႃႇ။ မၼ်းတိုၼ်းတေႁႃၶၢဝ်းယၢမ်း ႁႃလွၵ်းလၢႆးတႃႇတေၶၢႆႉဢွၵ်ႇတိၵ်းတိၵ်းဢႃႈ။ ပေႃးမၼ်းႁူဝ်ႈပွင်ႇၵေႃႈယဝ်ႉဢႃႈ။ ပွင်ႇဝႃႈ ၽဝမႂ်ႇၼၼ်ႉၼႆႉ မၼ်းသင်ႇသင်ႇထုၵ်ႇမႃးၼႆၼႆႉ ၵမ်ႇမၼိမိတ်ႈၵိူတ်ႇၶိုၼ်ႈမႃးၼႆႉ သင်ၼႆၵေႃႈ ပဵၼ်ပႃ ပဵၼ်ႁွႆ ၼႆၵေႃႈ ပဵၼ်ၼူၵ်ႉ ပဵၼ်ဝူဝ်း ပဵၼ်ၵႂၢႆးၵေႃႈ ၵႃႈလႆႈပဵၼ်ၼင်ႇၵဝ်ႇ။ မၼ်းၵႆႉမီးဢႃႈ ၵူၼ်းပေႃးမၼ်းပဵၼ်မႃးၵေႃႈ မၼ်းႁၼ်ၼႆႉ မေႃမီးဢႃႈ။ မိူဝ်ႈမၼ်းပႆႇပဵၼ်တႄႉတႄႉၵေႃႈ မၼ်းပႆႇႁၼ်ၼႃႇ။ ယႃႇပေထၢင်ႇဝႃႈ မၼ်းပဵၼ်လွင်ႈလီဢၼ်ၼၼ်ႉ။ ပေႃးပဵၼ်ဝေႇတၼႃႇ ထိုင်ဢူၵ်းထိုင်ၸႂ်မႃးၼႆ ယူႇလႆႈဝႃႈ ႁိူၼ်းလင်ၼႆႉၼႆႉ ၶႂ်ႈၶၢႆႉၵႂႃႇႁိူၼ်းမႂ်ႇဝႃႈ။ ယူႇယူႇႁၼ်ဝူဝ်းႁၼ်ၵႂၢႆးလႄႈသင်၊ ယူႇယူႇႁၼ်ထိူၼ်ႇႁၼ်ပႃႇလႄႈသင်၊ ယူႇယူႇႁၼ်ၼမ်ႉလႄႈသင် ၸိူဝ်းၼႆႉၼႆႉ တၢင်းၵႂႃႇႁဝ်းၼႆႉ မၼ်းတေၵႂႃႇလူၺ်ႈလွင်ႈသိုဝ်ႈ။ ပေႃးတၢႆယဝ်ႉၼႆ မၼ်းတေၵႂႃႇပဵၼ်သတ်းတိရိတ်ႉသၢၼ်ႇ ပဵၼ်သတ်းသွင်တိၼ်သီႇတိၼ်ၼႆႉ သတ်းဢၼ်မီးတိၼ်ၼႆႉ ၸိူဝ်းၼႆႉ။ ပေႃးတၢႆလူၺ်ႈလွင်ႈမေႃးႁ ဢမ်ႇႁူႉဢဝ်တီႈလႂ် ဢဝ်ဢၼ်လႂ်ပဵၼ်တြႃးၼႆၼႆႉ မၼ်းတေပဵၼ်ၸိူင်ႉၼၼ်။ ၵေႃႈၼႆ ပေႃးတၢႆလူၺ်ႈလွင်ႈလေႃးၽလူးၼႆႉ သမ်ႉပဵၼ်သင်ဢႃႈ။ ၸႂ်တိတ်း ၸႂ်ၸပ်း ၸႂ်ပႅၼ်ႇ ဢုတ်ႉၸႃႇ ၶူဝ်းၶွင်ငိုၼ်းၶမ်း ၸႂ်တိတ်းဝၢၼ်ႈတိတ်းမိူင်း ၸႂ်တိတ်းလုၵ်ႈတိတ်းလၢၼ် ၸိူဝ်းၼႆႉ။ ပေႃးတၢႆၼႆႉ မၼ်းၸင်ႇၵႂႃႇပဵၼ်ပဵၵ်ႉတႃႇ။ တၢႆလူၺ်ႈလွင်ႈမႃႇၼ ပဵၼ်ဢသုရၵၢႆႇ ပဵၼ်ၽူၼ်။ တၢႆလူၺ်ႈလွင်ႈတေႃးသၸဝ်ႈၵဝ်ႇ မၼ်းပဵၼ်တူၵ်းၼရၢႆးၼၼ်ႉၼႃႇ။ ၸင်ႇဝႃႈ ၵၢၼ်တီႈႁဝ်းမႃးၵၢၼ်တြႃးၼႆႉ မၼ်းၶႂ်ႈမႃးၵူႈ မၼ်းၶႂ်ႈမႃးလွင်ႈသင်သေၵေႃႈယဝ်ႉယဝ်ႉ ၸဵပ်းထိုင်တူဝ်ထိုင်ၸႂ် တီႈမၼ်းပေႃႇၵိူတ်ႇၶိုၼ်ႈပဵၼ်ယူႇၼၼ်ႉ ၶိုဝ်းႁဝ်းမေႃဝၢင်းပဵၼ်ဢၼတ်ႉတ မၼ်းၸႂ်ႈၵဝ် ၸဵပ်းၶႃၶႃ ဢမ်ႇမီးဢၼတ်ႉတ၊ ၸဵပ်းဢႅဝ်ဢႅဝ် ဢမ်ႇမီးဢၼတ်ႉတ၊ ၸဵပ်းတူဝ်တူဝ် ဢမ်ႇမီးဢၼတ်ႉတ၊ ၸဵပ်းၸႂ်ၸႂ် ဢမ်ႇမီးဢၼတ်ႉတ။ ပေႃးႁဝ်းဝူၼ်ႉႁၼ်ၸိူင်ႉၼႆယဝ်ႉၼႆၵေႃႈ မၼ်းဢမ်ႇၸၢင်ႈမီးဢၼ်လႂ် တႃႇတေၵိူတ်ႇၶိုၼ်ႈမႃးလႆႈ။ ပေႃးႁဝ်းဢမ်ႇလူင်လိုမ်းဢၼတ်ႉတၼၼ်ႉ ၵွပ်ႈပိူဝ်ႈဢၼတ်ႉတဢၼ်ဝႃႈၼၼ်ႉ ၶိုဝ်းႁဝ်းပွႆႇၽႃႈဝၢင်းၵူႈသၢမ်သႅၼ်းပိူင် တီႈဢၼ်ႁဝ်းတိတ်းၸပ်းၵပ်းမႃး ပီယၢဝ်းၶၢဝ်းႁိုင် တိတ်းလုၵ်ႈတိတ်းလၢင်း တိတ်းႁေႃတိတ်းႁိူၼ်း တိတ်းဝၢၼ်ႈတိတ်းမိူင်း တိတ်းတၢင်းၵႃႉတၢင်းၶၢႆ ၸိူဝ်းၼၼ်ႉ ၶိုဝ်းႁဝ်းပေႃးပွင်ႇသႅင်လႅင်းသႂ်ဝႃႈ မၼ်းမီးႁၼ်ဢီႈသဵင်ႈလွင်ႈလူး။ ႁဝ်းၵိူတ်ႇမႃးၼႂ်းတွင်ႉ တင်ႈတႄႇမႃးတႄႇပတိသၼ်ႇထိ မီးဢၼ်လႂ်မႃးၸွမ်းႁဝ်း တေႃႇတႄႇပဵၼ်ၵွၼ်ႈလိူတ်ႈ ယူႇႁိုင်ႁိုင်မႃး လိူၼ်သွင်လိူၼ် သၢမ်လိူၼ်မႃးၼႆႉ ၸင်ႇတေမီးႁူဝ်ဢွၵ်ႇမႃး မီးမိုဝ်းဢွၵ်ႇမႃးၼေႃႈ။ တင်ႈတႄႇမႃးတႄႇပတိသၼ်ႇထိၵေႃႈ မၼ်းပႆႇမီးလိူဝ် ႁူဝ် ၶႃ မိုဝ်းမၼ်းၼၼ်ႉ။ ၵေႃႈၼႆ ပေႃးထိုင်မိူဝ်ႈတၢႆၵႂႃႇၼႆၵေႃႈ ပေႃးပိူၼ်ႈၽင်ၵေႃႈၽဝ်ၼၼ်ႉၼႃႇ ၵေႃႈႁၢႆမူတ်းၼင်ႇၵဝ်ႇ မၼ်းမီးသင်တႄႉ။ ပေႃးၼင်ဢွၵ်ႇၵေႃႈ ပေႃးဢဝ်ၼင်လွင်ႈဢွၵ်ႇပဵၼ်ၼိူဝ်ႉ၊ ပေႃးဢဝ်ၼိူဝ်ႉဢွၵ်ႇပဵၼ်ဢဵၼ်၊ ပေႃးဢဝ်ဢဵၼ်ဢွၵ်ႇပဵၼ်လုၵ်ႇၼၼ်ႉၼႃႇ၊ ပေႃးၽဝ်လုၵ်ႇပႅတ်ႈၵေႃႈ ပဵၼ်ဢေႃးၸႃႇလိၼ်ၵႂႃႇၼၼ်ႉၼႃႇ။ မၼ်းၸၢင်ႈၵႂႃႇမီးသင် ဢၼ်ႁဝ်းဝႃႈတူဝ်ႁဝ်း ဢၼ်မၼ်းၼႆႉ မၼ်းၸႂ်ႈတႄႉ မီးတႄႉ ပဵၼ်တႄႉ။ ၸင်ႇဝႃႈ ၼႂ်းၶေႃႈတီႈၼိုင်ႈၼၼ်ႉၼႆႉ ႁဝ်းပွင်ႇၸႅင်ႈလႅင်းသႂ်ဝႃႈ မႃးဝူၼ်ႉထတ်းသၢင်တူၺ်း တင်ႈတႄႇၸိၵ်းႁူဝ်တေႃႇပၢႆတိၼ် ဢၼ်ဝႃႈၼၼ်ႉ ဢၼ်လႂ်တီႈမၼ်းပဵၼ်ၶွင်ႁဝ်းတႄႉ ဢၼ်လႂ်တီႈဢၼ်ၶွင်ႁဝ်း ပိူင်ၽွင်းငမ်းလႆႈတႄႉ ဢၼ်လႂ်တီႈမၼ်းဢမ်ႇၸႂ်ႈၶွင်ႁဝ်းၼၼ်ႉၼႃႇ မၼ်းပဵၼ်သင်ၼႃႇ မၼ်းပဵၼ်ဢၼတ်ႉတ။ ရူႇပၶၼ်ႇထႃႇ ဢၼတ်ႉတႃႇ တူဝ်ၼႆႉၵေႃႈ ဢမ်ႇၸႂ်ႈၶွင်ႁဝ်း ဢၼတ်ႉတ။ ၼႆႉ မိူၼ်ႁဝ်းၼင်ႈတြႃးၵႂႃႇ ပေႃးမၼ်းၸဵပ်းၵူၼ်ႈၶိုၼ်ႈမွႆႈၵႅၼ်ႇမႃး တင်ႈတႄႇႁူဝ်ထိုင်တိၼ် တိၼ်ထိုင်ႁူဝ်ၼၼ်ႉ ၵွပ်ႈပိူဝ်ႈတၢင်းႁၼ်ၽိတ်းၼႆႉ ႁၼ်ဝႃႈမီးႁူဝ် မီးၶႃ မီးမိုဝ်း မီးတူဝ် တၢင်းဝူၼ်ႉၽိတ်းၼၼ်ႉ သမ်ႉၶႂ်ႈၼိုင် ၶႂ်ႈၽိုၼ်ႉ ၶႂ်ႈတူင်ႉ ၶႂ်ႈၶၢႆႉ ၶႂ်ႈယၢႆႈ ၶႂ်ႈပိုတ်ႇတႃ မိုၼ်းတႃ ၶႂ်ႈမွင်းၶိင်ႇ မွင်းၶၢဝ်း မွင်းယၢမ်း ၸိူဝ်းၼႆႉ တၢင်းႁၼ်ၽိတ်းလႄႈ ဝူၼ်ႉၽိတ်းၼႆႉ မၼ်းၵိုၵ်းၸွမ်းၵၼ် ပႃးၸွမ်းၵၼ်မႃး။ ပေႃးႁဝ်းဢမ်ႇဢၼ်လွင်ႈတၢင်းႁၼ်မၢၼ်ႇမႅၼ်ႈ ဝူၼ်ႉမၢၼ်ႇမႅၼ်ႈ ႁဵတ်းၵၢၼ်ၸွမ်းမၼ်းၼႆၼႆႉ မၼ်းၶႂ်ႈလုၵ်ႉၵေႃႈလုၵ်ႉၵမ်းလဵဝ် ပဵၼ်ၸႂ်တေႃးသၵမ်းလဵဝ် ၶႂ်ႈၽိုၼ်ႉၵေႃႈၽိုၼ်ႉၵမ်းလဵဝ် ဢမ်ႇထိင်းလႆႈ ၵိုင်ႉၵၢင်ႉႁဵတ်းၵမ်းလဵဝ်။ ၵေႃႈၼႆ ႁဝ်းသမ်ႉၵွႆးၵွႆး ဝူၼ်ႉထတ်းသၢင်တူၺ်းလီလီၼႃႇ။ သင်ဝႃႈမၼ်းပဵၼ်တူဝ်ၶွင်ႁဝ်းတႄႉၼႆ ႁဝ်းလူဝ်ႇၸီႉသင်ႇမၼ်းလႆႈ ယႃႇပေမၼ်းထဝ်ႈ မၼ်းပဵၼ် မၼ်းတၢႆ ယႃႇပေမၼ်းၵႄႇ မၼ်းၸဵပ်းၵေႃႈ ယႃႇပေမၼ်းမီး ပေႃးမၼ်းပဵၼ်ၶွင်ႁဝ်းတႄႉ ႁဝ်းလူဝ်ႇသင်ႇလႆႈ။ ဢဝ်ၼႆႉသမ်ႉၶိုၼ်း ဢဝ်မေးဢူၵ်းမေးၸႂ် ၶဝ်ႈဢူၵ်းၶဝ်ႈၸႂ်။ မၼ်းၶႂ်ႈပဵၼ်ႁိုဝ် ၸဵပ်းၵူၼ်ႈၶိုၼ်ႈမွႆႈၵႅၼ်ႇၵႃႈႁိုဝ်ၼႆၵေႃႈ သတိမၼ်းဢမ်ႇၸႂ်ႈၶွင်ႁဝ်းလူး ဢၼတ်ႉတ။ ၼႂ်းၶၢဝ်းယၢမ်း 2 ၸူဝ်ႈမူင်း 2 ၼႃႇရီၼႆႉ ပဵၼ်ႁိုဝ်ၵေႃႈယဝ်ႉ ၵေႃႈလီလူဝ်ႇပၼ်ၽြႃးတြႃးသင်ႇၶႃႇယဝ်ႉ ဝႆႉၸႂ်ၸိူင်ႉၼႆ မၼ်းၸင်ႇတေႁူႉဢရသႃႇမၼ်း ၸင်ႇတေႁူႉၼမ်ႉၸဵမ်းဝၢၼ်မၼ်းၼႃႇ ပဵၼ်ႁိုဝ် မၼ်းၸင်ႇတေမီး ၸင်ႇတေႁူႉ ၸင်ႇတေၶဝ်ႈထိုင်လႆႈ။ ဢၼတ်ႉတဢၼ်ဝႃႈၼႆႉ ပဵၼ်ၸိူင်ႉၼၼ်။ ပေႃးတေဝႃႈလွင်ႈဢၼတ်ႉတၼႆႉ မၼ်းၸၢင်ႈ မၼ်းၼမ်ၼႃႇ။ ပေႃးမၼ်းပွင်ႇၸႅင်ႈလႅင်းၸႂ်ဝႃႈ ဝၢင်းလႄႈ တီႈဢၼ်ႁဝ်းဝႅၵ်ႇဝႆႉၼၼ်ႉ။ ပေႃးမၼ်းၼၵ်းၵေႃႈ ဝၢင်းပႅတ်ႈလႄႈ။ ဢၼ်ဝႅၵ်ႇဢၼ်ဝႃႈၼၼ်ႉၼႃႇ ႁဝ်းမႃးဝူၼ်ႉ ဢဝ်မႃးၵဵပ်းမႃးသိမ်းမႃးႁွမ် ဢဝ်လွင်ႈၵဝ်ႇ ဝူၼ်ႉၵႂႃႇလွင်ႈၵဝ်ႇ ဢဝ်လွင်ႈၵဝ်ႇပႆႇသုတ်း ဢဝ်လွင်ႈမႂ်ႇမႃးလေႃးလႄးသုၼ်သၢၼ် ဢဝ်လွင်ႈၵဝ်ႇဝူၼ်ႉၶိုၼ်း ဢဝ်လွင်ႈၵဝ်ႇမႃးဝူၼ်ႉၶိုၼ်း လွင်ႈမႂ်ႇ ဢဝ်လွင်ႈမႂ်ႇတီႈယင်းပႆႇထိုင်မႃးဝူၼ်ႉၵႂႃႇဝူၼ်ႉမႃး ပိၼ်ႇၵၼ်ၵႂႃႇပိၼ်ႇၵၼ်မႃး တီႈၼႆႈတိၵ်းတိၵ်း ပိူၼ်ႈႁွင်ႉဝႃႈ မၼ်းပဵၼ်ၶွင်ၼၵ်းဝႃႈၼၼ်။ မိူၼ်ႁဝ်းဝႅၵ်ႇဝႆႉဝႃႈ မိူၼ်ႁဝ်းဢဝ်ၶွင်ၵဝ်ႇႁဝ်းဝႆႉယူႇတိၵ်းတိၵ်းဝႃႈ ဢမ်ႇယွမ်းပႅတ်ႈဝႃႈၼၼ်။ ၼၵ်းၵေႃႈႁူႉၼၵ်းယူႇ မဵၼ်ၵေႃႈႁူႉမဵၼ်ယူႇ လီၵေႃႈႁူႉဝႃႈမၼ်းလီ သမ်ႉဢဝ်မႃးဝႅၵ်ႇမႃးၵဵပ်းသိမ်းႁွမ်တိၵ်းတိၵ်းဝႃႈ။ ပေႃးဢၼတ်ႉတၼႆႉ ပွႆႇလႄႈ ၽႃႈလႄႈ ဝၢင်းလႄႈ ယႃႇပေဝႅၵ်ႇ ယႃႇပေဝၢင်း ယႃႇပေဝႅၵ်ႇဝႆႉယဝ်ႉဝႃႈ။ ပေႃးမၼ်းၼၵ်းၵေႃႈ ပေႃးမၼ်းၶိုၼ်ႈလွႆႁိူဝ်ႉၵေႃႈ ယႃႇပေဢဝ်ၶူၼ်းၼၵ်းလႄႈ ပေႃးၶႂ်ႈဝၢဝ်ၵေႃႈ လူဝ်ႇဝၢင်းပႅတ်ႈသဵင်ႈသဵင်ႈ မီးသင်ႁေၸိူဝ်ႉႁေ သမ်ႇသႅၼ်းပိူင်ဢႃႈ။ ဝူၼ်ႉၸႂ်ၸိူင်ႉၼႆ ဢၼတ်ႉတၼႆႉ ယႃႇပေဢဝ်လွင်ႈဢၼ်လႂ်မႃးသုၵ်ႉယုင်ႈတူဝ် သုၵ်ႉယုင်ႈၸႂ် ၼၼ်ႉၼႃႇ ႁွင်ႉဝႃႈ ဢၼတ်ႉတ။ မၼ်းဢမ်ႇၸႂ်ႈတူဝ်ၶွင်ႁဝ်း၊ သတိတူဝ်ႁဝ်းၵေႃႈ ယင်းဢမ်ႇၸႂ်ႈတူဝ်ၶွင်ႁဝ်းၼႃႇ၊ တူဝ်ပိူၼ်ႈၶႅၼ်းႁၢႆႉ။ ဢၼ်ၼႆႉ ပေႃးပွင်ႇၸႅင်ႈလႅင်းၸႂ် လွင်ႈဢၼ်ႁဝ်းမေႃပွႆႇၽႃႈဝၢင်းတူဝ်လႆႈ ၼႆဝႃႈပဵၼ်ဢၼတ်ႉတ ဢမ်ႇၸႂ်ႈတူဝ်ၵဝ် လႄႈသင်။ ဢၼ်ၼႆႉသွင်မႃးၼႆႉ ယူႇၸႂ်ဢၼ်ၽူင်ႉၽူင်ႉပိဝ်ပိဝ် ဝူၼ်ႉလိုၵ်ႉဝူၼ်ႉလိူဝ် ပဵၼ်လိူင်ႈပဵၼ်လၢဝ်း ငုၼ်းငိတ်းယူႇယၢပ်ႇ ၶိုၼ်ႈၶၢၼ်ႉၶၢၼ်ၸႂ် ၸႂ်ၸႃႉ ၸႂ်ဢမ်ႇလီ ဝူၼ်ႉတၢင်းလင် ပွင်ႇတၢင်းၼႃႈ ၵမ်ႈပေႃးယဝ်ႉၵေႃႈ ဢမ်ႇဝူၼ်ႉသင်။ ဢၼ်ၼႆႉ ၸႂ်တီႈမၼ်းပဵၼ်ယူႇၸိူင်ႉၼႆၵေႃႈ ႁူႉႁၼ်တၼ်းၸွမ်းမၼ်းၼႃႇ ၸႂ်ၼႆႉ။ ဢေႃႈ မိူဝ်ႈလဵဝ်ၼႆႉ မၼ်းတိုၵ်ႉဝူၼ်ႉလွင်ႈတၢင်းလင်၊ ဢေႃႈ မိူဝ်ႈလဵဝ်ၼႆႉ မၼ်းတိုၵ်ႉဝူၼ်ႉလွင်ႈတၢင်းၼႃႈ၊ ဢေႃႈ မိူဝ်ႈလဵဝ်ၼႆႉ ဢမ်ႇဝူၼ်ႉသင်ၼႆ ပေႃးႁူႉႁၼ်တၼ်းၸွမ်းမၼ်းၼေႃႈ ႁဝ်းတေၵႂႃႇႁႄႉႁပ်ႉတပ်ႉဝႃႈ ယႃႇပေဝူၼ်ႉၼႆ မၼ်းဝႃႈၼၼ်။ ပေႃးမၼ်းပႆႇၸဵပ်း မၼ်းတိုၵ်ႉပိဝ်တိၵ်းတိၵ်းဢႃႈ။ မၢင်ပွၵ်ႈၵေႃႈ တိုၼ်းၸဵပ်းတိုၼ်းပိဝ် လေႃးလႄးၵၼ်ၼႃႇ၊ ၵွပ်ႈပိူဝ်ႈမၼ်းၸဵပ်းလီလႄႈ ပဵၼ်ၵူၺ်းၼင်ႇၵဝ်ႇ။ ပေႃးမၼ်းႁၼ်သဵတ်ႈၸႃႇတြႃးတႄႉတႄႉ ႁၼ်တုၵ်ႉၶသဵတ်ႈၸႃႇတႄႉတႄႉၼႆ မၼ်းပိဝ်လၢႆၸႂ်ၼႃႇ။ မၼ်းပႆႇႁၼ်တႄႉ မၼ်းပႆႇၸဵပ်းတႄႉတႄႉလႄႈ မၼ်းပိဝ်ဢႃႈ။ ပေႃးမၼ်းၸဵပ်းတႄႉမႃးၼႆ ႁဝ်းသမ်ႉၵူဝ်ၼေႃႈ ၶႂ်ႈၽိုၼ်ႉဢဝ်ၼေႃႈ။ တီႈတႄႉၼႆႉ မၼ်းလီ ပဵၼ်ၶွင်လီ ႁဝ်းသမ်ႉၵူဝ်။ ၼႆၵေႃႈ ႁဝ်းၵေႃႈတေလႆႈၽိုၵ်းႁဵၼ်းႁူႉဢဝ်ၵႂႃႇ၊ ၵွႆးၵွႆးၽိုၵ်းၽႃႈဝၢင်းၵႂႃႇတိၵ်းတိၵ်း၊ ၵွႆးႁႃၶဝ်ႈႁႃယၢင်ႈႁႃလွႆးလွႆး လၢႆးၵၢၼ်ဝၢင်းတူဝ်ဝၢင်းၸႂ်ႁဝ်းၼၼ်ႉ ယၢင်ႈႁႃလွႆးလွႆး ဝႃႈၼၼ် ၼႂ်းၶၢဝ်းတၢင်း 2 ၸူဝ်ႈမူင်းဢၼ်ႁဝ်း ၵေႃႈႁႂ်ႈမၼ်းၽၢၼ်ႇၵႂႃႇလွႆးလွႆးဢႃႈ။ မၼ်းပဵၼ်ႁိုဝ်မႃး ပေႃႇႁိုဝ်မႃးၼႆၵေႃႈ ႁဝ်းယႃႇပေလိုမ်းဝႃႈ ဢၼတ်ႉတ။ မႃးတီႈတူဝ်ၵေႃႈ ဢမ်ႇၸႂ်ႈတူဝ်ၵဝ်၊ မႃးတီႈၸႂ်ၵေႃႈ ဢမ်ႇၸႂ်ႈၸႂ်ၵဝ်၊ ႁဝ်းဝႃႈ ဝိၺ်ႇၺႃႇၼၶၼ်ႇထႃႇ ဢၼတ်ႉတ။ ၵေႃႈၼႆ သၢမ်မႃး မၢင်ၶိင်ႇမၢင်ၶၢဝ်းမၢင်ယၢမ်းၼႆႉၵေႃႈ ပျေႃႇပျေႃႇမူၼ်ႈမူၼ်ႈ သိူဝ်းသိူဝ်းယုမ်ႉယုမ်ႉၶူဝ်ၶူဝ်၊ မၢင်ၶိင်ႇမၢင်ၶၢဝ်းမၢင်ယၢမ်းၼႆႉၵေႃႈ ၶီၸႂ်မွင်ၸႂ် ၸႂ်ဢမ်ႇလီ ၸႂ်ႁုၵ်ႉၸႂ်ႁၢႆႉ ၶႂ်ႈႁွင်ႉၶႂ်ႈႁႆႈ၊ မၢင်ၶိင်ႇမၢင်ၶၢဝ်းမၢင်ယၢမ်းၼႆႉၵေႃႈ လီလူႇလူႇၸႃႉလူႇလူႇ။ ထမ်ႇမတႃႇၶွင်လူၵ်ႈလေႃးၵၼၼ်ႉ မၼ်းၵူဝ်ဢၼ်တုၵ်ႉၶ မၼ်းၸိူၵ်ႈဢၼ်သုၶ။ ဢၼ်ၼၼ်ႉ ထမ်ႇမတႃႇၶွင်လူၵ်ႈလေႃးၵၼၼ်ႉ တုၵ်ႉၶမၼ်းပေႃႇမႃးၵေႃႈဢမ်ႇၵူဝ် သုၶပေႃႇမႃးၵေႃႈဢမ်ႇၸူမ်း။ ၵွပ်ႈပိူဝ်ႈတုၵ်ႉၶၼၼ်ႉၼႆႉၵေႃႈ ၵမ်ႈပႃႈယဝ်ႉၵေႃႈ မၼ်းတေၵႂႃႇ၊ သုၶၼႆႉၼႆႉၵေႃႈ ၵမ်ႈပႃႈယဝ်ႉ မၼ်းတေၵႂႃႇ၊ မၼ်းယူႇထႃႇဝရ မၼ်းၵိုမ်းလႆႈ။ ၵၢၼ်တီႈဢၼ်ႁဝ်းတူၺ်းၸိူင်ႉၼႆၼႆႉ ႁွင်ႉဝႃႈ ထိုင်တီႈသုတ်းမၼ်းယဝ်ႉၼႆ ၸဵပ်းမႃးၼႆႉၵေႃႈ ယႃႇပေၵူဝ်၊ မၼ်းပဵၼ်ဢၼတ်ႉတဝႆႉၼင်ႇၵဝ်ႇ။ ၸဵပ်းဢၼ်ဝႃႈၼႆႉ ဢမ်ႇၸႂ်ႈဝႃႈ မၼ်းတေမီးပဵၼ်ၶိုပ်ႈ၊ ၸဵပ်းဢၼ်ဝႃႈၼႆႉ ဢမ်ႇၸႂ်ႈဝႃႈတေမီးပဵၼ်သွၵ်ႇ၊ ၸဵပ်းဢၼ်ဝႃႈၼႆႉ ဢမ်ႇၸႂ်ႈဝႃႈတေမီးပဵၼ်ဝႃး၊ ၸဵပ်းဢၼ်ဝႃႈၼႆႉ ဢမ်ႇၸႂ်ႈဝႃႈမီးပဵၼ်လၵ်း။ မၼ်းသိုပ်ႇပဵၼ်သိုပ်ႇလူႉၶၢႆႉၵႂႃႇ သိုပ်ႇပဵၼ်သိုပ်ႇလူႉၶၢႆႉၵႂႃႇ ၵမ်းၸဵပ်း ၵမ်းသႅပ်ႇ ၵမ်းမႆႈ ၵမ်းၵတ်းၼၼ်ႉၼႃႇ။ တႄႇဝႃႈ မၼ်းမီးပဵၼ်ၶိုပ်ႈ ပဵၼ်သွၵ်ႇ ပဵၼ်ဝႃး။ ၵေႃႈၼႆ ပေႃးႁဝ်းၽိုၵ်းၵႂႃႇလီလီယဝ်ႉၼႆ ပေႃးႁဝ်းပွင်ႇၸႅင်ႈလႅင်းၸႂ်လီလီ ဢေႃႈ ပေႃးမၼ်းမႃးတီႈတူဝ် ဢေႃႈ မိူဝ်ႈလဵဝ်ၼႆႉ တြႃးမႃးတီႈတူဝ် ၸႂ်ႈတူဝ်ၵဝ်ဝႃႈ ဢၼတ်ႉတ။ တြႃးၼႆႉ မၼ်းမီးတီႈၶႃၼႆႉ ၶႃၼႆႉၵေႃႈ ဢမ်ႇၸႂ်ႈၵဝ်ဝႃႈ ဢၼတ်ႉတ။ မၼ်းမႃးတီႈဢႅဝ်ၼႆႉ ဢႅဝ်ၼႆႉၵေႃႈ သမ်ႉဝႃႈဢမ်ႇၸႂ်ႈၵဝ်ဝႃႈ ဢၼတ်ႉတ။ မၼ်းၸဵပ်းတီႈလႂ်ၵေႃႈ တြႃးမၼ်းၵေႃႈပေႃႇတီႈၼၼ်ႈ။ ၸဵပ်းတီႈၶႃ တီႈမိုဝ်း တီႈႁူဝ် တီႈတူဝ်ၵေႃႈ ႁဝ်းၵေႃႈလူဝ်ႇဝၢင်းဝႆႉၼႃႇ။ ဢမ်ႇၸႂ်ႈလူဝ်ႇဢဝ်ၼႃႇ။ ဢဝ်ဝႃႈပဵၼ်ႁူဝ်ၵဝ် ၶႃၵဝ်ၼႆႉ ၼၼ်ႉပွင်ႇဝႃႈဢဝ်ၼၼ်ႉ။ ဢဝ်ႁူဝ်ၵဝ် ၶႃၵဝ် မိုဝ်းၵဝ် ဢဝ်တူဝ်ၵဝ် ၸႂ်ၵဝ် ၸဵပ်းၵဝ်ၼႆႉ ယင်းတိုၵ်ႉၶႂ်ႈလႆႈႁူဝ် လႆႈၶႃ လႆႈမိုဝ်း ယင်းတိုၵ်ႉၶႂ်ႈၵိူတ်ႇၶႂ်ႈတၢႆ။ ဢၼတ်ႉတၼႆႉ ပွင်ႇဝႃႈဢမ်ႇဢဝ်ဢႃႈ။ မႃးတီႈၶႃ ဢမ်ႇမီးၶႃ၊ မႃးတီႈမိုဝ်း ဢမ်ႇမီးမိုဝ်း၊ မႃးတီႈႁူဝ် ဢမ်ႇမီးႁူဝ်၊ မႃးတီႈဢႅဝ် ဢမ်ႇမီးဢႅဝ် ပွင်ႇဝႃႈဢမ်ႇဢဝ်ဢႃႈၼၼ်ႉ။ ပွႆႇၽႃႈဝၢင်း ဢၼတ်ႉတ။ ၼႆႉၵေႃႈ ႁႂ်ႈႁဝ်းၽိုၵ်း မႃးတီႈတူဝ်ၵေႃႈ ၸုၼ်ႉတူဝ်၊ မႃးတီႈၸႂ်ၵေႃႈ ၸုၼ်ႉၸႂ်၊ မႃးတီႈၸဵပ်းၵေႃႈ ႁႂ်ႈၸုၼ်ႉၸဵပ်း။ ထမ်းမီးၼႆႉၵေႃႈ ႁႂ်ႈႁဝ်းပေႃးႁၼ်၊ ထမ်းၸႂ်ၼႆႉၵေႃႈ ႁႂ်ႈႁဝ်းပေႃးႁူႉ။ ထမ်းမီး ႁၼ်ႁၼ်သင် ႁၼ်ၸဵပ်း၊ ထမ်းၸႂ်ႁူႉႁူႉသင် ႁူႉဝႃႈၸဵပ်းၼႆႉ ပဵၼ်ဢၼတ်ႉတ။ ထမ်းမီးႁၼ်ႁၼ်သင် ႁၼ်တုၵ်ႉၶ ထမ်းၸႂ်ႁူႉႁူႉသင် ႁူႉဝႃႈတုၵ်ႉၶၼႆႉပဵၼ်ဢၼတ်ႉတ။ ထမ်းမီးႁၼ် ႁၼ်ၸဵပ်း ၵႅၼ်ႇ တူင်ႉ တွတ်ႇ ၼဵတ်း သၢၼ်ႇ သၼ်ႇဝႆ ၶူမ်း တႆႇ မႆႈ ၵတ်း ဢွၼ်ႇ ၶႅင် ၸူႉ တုင် ၸပ်း ယၢႆႈ ၸိုမ်း ယွတ်ႇ ပဵၼ်လူႉ။ ထမ်းၸႂ်ႁူႉႁူႉ ႁၼ်ၸဵပ်း ၵႅၼ်ႇ တူင်ႉ တွတ်ႇ ၼဵတ်း သၢၼ်ႇ သၼ်ႇဝႆ ၶူမ်း တႆႇ မႆႈ ၵတ်း ဢွၼ်ႇ ၶႅင် ၸူႉ တုင် ၸပ်း ယၢႆႈ ၸိုမ်း ယွတ်ႇ ပဵၼ်လူႉၼႆႉ ပဵၼ်ဢၼတ်ႉတ။ ထမ်းမီးႁၼ် ႁၼ်ဝႃႈ ဢမ်ႇၸႂ်ႈႁူဝ်ၵဝ် ဢမ်ႇၸႂ်ႈၶႃၵဝ် ဢမ်ႇၸႂ်ႈမိုဝ်းၵဝ် ဢမ်ႇၸႂ်ႈတူဝ်ၵဝ် ဢမ်ႇၸႂ်ႈၸႂ်ၵဝ် ဢမ်ႇၸႂ်ႈၸဵပ်းၵဝ်။ ထမ်းၸႂ်ႁူႉဝႃႈ မၼ်းပဵၼ်ဢၼတ်ႉတ ၼႆၵေႃႈ ႁဝ်းဝူၼ်ႉယၢဝ်းယၢဝ်း ၶၢဝ်းယၢမ်းႁိုင်ႁိုင် ယႃႇပေဝႃႈဝႆး ယႃႇပေဝႃႈထိူင်း ဢၼ်ႁဝ်းႁၼ် ဢၼ်ႁဝ်းဝူၼ်ႉ ဢၼ်ႁဝ်းဝူၼ်ႉ ဢၼ်ႁဝ်းႁၼ်ၼၼ်ႉ ႁိုင်ပေႃးၽဵင်ႇပဵင်းၵၼ်ၵႂႃႇ။ ဝူၼ်ႉတေႃႇထိုင်ၸဵပ်းၼၼ်ႉ ပေႃးသုတ်း၊ ဝူၼ်ႉတေႃႇထိုင်တုၵ်ႉၶၼၼ်ႉ ပေႃးသုတ်း၊ တႃႇတေႃႇထိုင်ဢတ်ႉတၼၼ်ႉ ပေႃးတူၵ်းပုတ်းၶၢတ်ႇၵႂႃႇ။ ဢၼ်လႂ်တီႈမၼ်းၽုတ်းပေႃႇ ၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆၵေႃႈ ႁႂ်ႈႁဝ်းပေႃးမေႃဝူၼ်ႉဝၢင်း တႅပ်းတတ်းပဵၼ်ဢၼတ်ႉတသၽေႃးလႆႈၼႆ။